ႁဝ်းၼၼ်ႉ မၼ်းမႃးလူဝ်ႇၸွမ်းၼင်ႇတၢင်းႁၵ်ႉၶႃႈ ဢမ်ႇၼၼ်ၵေႃႈ ၸွၵ်းၶီႇၵၼ်ႁေမႃး။ မၼ်းၸၢႆးၸင်ႇဝႃႈ ႁဝ်းယၢမ်ႈၼွၼ်းၸွမ်းၵၼ်ပွၵ်ႈၼိုင်ႈ ၵူၺ်းၵႃႈ သူပဵၼ်ၵူၼ်းတႄႇၸႃႉသွၵ်းၶီႇႁဝ်းဢွၼ်တၢင်း။ မိူဝ်ႈယၢမ်းၼင်ႇၼၼ်ၼၼ်ႉ ယွၼ်ႉပိူဝ်ႈၵုမ်ႇပၼီႇသူလႄႈ တီႈႁိူၼ်းသူၵေႃႈ ထုၵ်ႇပိူၼ်ႈသိမ်းၵႂႃႇတင်းသဵင်ႈတင်းမူတ်း။ ႁဝ်းၵေႃႈ သႂ်ႇတႅပ်းပၼ်ၼီႈၽူဝ်သူ တင်းသဵင်ႈတင်းမူတ်းသေ ၵေႃႈႁွင်ႉသူမႃးယူႇၸွမ်းႁဝ်းတီႈႁိူၼ်းၼၼ်ႉ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈဝူၼ်ႉၼႄၼၢင်းသိူဝ်းမၼ်း လွင်ႈဢၼ်မိူဝ်ႈပူၼ်ႉမႃးၼၼ်ႉ။ မိူဝ်ႈယၢမ်းၼင်ႇၼၼ် ၶဝ်ၵေႃႈႁၵ်ႉၵၼ်လူၺ်ႈလီ မိူၼ်ၼင်ႇမၼ်းၸၢႆးလၢတ်ႈၼၼ်ႉၼင်ႇၵဝ်ႇ။ ဢိူဝ်ႈ သူပွၵ်ႈမႃးယဝ်ႉႁႃႉၼႄႇ။ တႄႇၼႆႉၵႂႃႇ ယႃႇပေပႂ်ႉႁဝ်းပွၵ်ႈႁိူၼ်းၸိူင်ႉၼႆယဝ်ႉ။ ပေႃးၶႂ်ႈၼွၼ်းၵေႃႈ ၶိုၼ်ႈမိူဝ်းၼွၼ်းတၢင်းၼိူဝ်သေၵွၼ်ႇလႄႈ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်း ၸင်ႇလႆႈလၢတ်ႈတီႈမၼ်းၸၢႆးဝႃႈ ႁဝ်းမႃးယူႇၸွမ်းသူၵေႃႈ ပေႃးမီးၽၢၵ်ႇလိူၼ်ၼိုင်ႈယဝ်ႉ သူသမ်ႉပႆႇၵျွၵ်းၶီႇႁဝ်းသေပွၵ်ႈလႄႈ။ ႁဝ်းၶႂ်ႈၵျွၵ်းၶီႇသူၼႃႇယဝ်ႉဢိူဝ်ႈၼႄႇ။ မၼ်းၸၢႆးၵေႃႈ ၸင်ႇလၢတ်ႈၵႂႃႇဝႃႈ ဢၼ်ႁဝ်းၸွႆႈထႅမ်သူမႃးၼႆႉ ဢမ်ႇၸႂ်ႈလႄႈဝႃႈ ႁဝ်းၶႂ်ႈၵျွၵ်းၶီႇသူၼႃႇ။ ယွၼ်ႉပိူဝ်ႈမႆႈၵၢင်ၸႂ်ႁၵ်ႉသေၸင်ႇလႄႈ ႁဝ်းဢဝ်သူမႃးၵူၺ်းဢိူဝ်ႈၼႄႇ။ လွင်ႈႁဝ်းႁဵတ်းၵူႈၸိူဝ်ႉၵူႈလွင်ႈၼၼ်ႉ ႁဝ်းတဵမ်ၸႂ်သေႁဵတ်းၵူၺ်းဢိူဝ်ႈၼႃႇ။ ႁဝ်းဢမ်ႇၶႂ်ႈသူႁဵတ်းဢီႈသင်ပၼ် တွၼ်ႈတႃႇႁဝ်းထႅင်ႈလိူဝ်သေၼႆႉ။ မၼ်းၼၢင်းၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ ႁဝ်းတင်းသူၼႆႉ ႁၵ်ႉၵၼ်ဢိူဝ်ႈၼႆၼေႃႈ။ မၼ်းၸၢႆးၵေႃႈ ၸင်ႇထၢမ်ၵႂႃႇဝႃႈ ၵေႃႉဢၼ်လိုမ်းလွင်ႈဝၼ်းလင်ၼႆႉသေ မႃးယူႇၸွမ်းသူၼၼ်ႉလူး သူတေဝႃႈၸိူင်ႉႁိုဝ်လႃႇဢေႈၵမ်းၼႆႉ။ သူလၢတ်ႈဝႃႈ သူႁၵ်ႉၶဝ်ၼႆ ဢမ်ႇၸႂ်ႈႁႃႉ။ ဢႃႈ လႃႈလီႈဝႃႈၼႃႇဢေႈ သူၵေႃႈပဵၼ်ၵူၼ်းၵေႃႉလဵဝ်ၵၼ်ၵူၺ်း ဢမ်ႇၸႂ်ႈႁိုဝ်။ မၼ်းၸင်ႇတေမႃးထၢမ်ထႅင်ႈယူႇ။ ပေႃးၸိူင်ႉၼၼ် ၸွင်ႇသူတိုၵ်ႉႁၵ်ႉႁဝ်းယူႇႁႃႉ။ ၵမ်းၼၼ်ႉ မၼ်းၼၢင်းၸင်ႇလၢတ်ႈဝႃႈ ဢၼ်ႁဝ်းလႆႈၸႂ်သူၼၼ်ႉ ပိူဝ်ႈၽွင်းယၢမ်းၼၼ်ႉ သူလိုမ်းလွင်ႈဝၼ်းလင်လႄႈ သူလၢတ်ႈဢီႈသင်ၵေႃႈ ထွမ်ႇၵႂၢမ်းဢဝ်ၵူႈၸိူဝ်ႉၵူႈလွင်ႈ။ ၵမ်းမိူဝ်ႈလဵဝ်ၼႆႉ သူပဵၼ်ပေႃႈလဵင်ႉယႂ်ႇ မီးငိုၼ်းမီးၶမ်းယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ လွင်ႈတႄႇပႂ်ႉပၢင်ၶႅၵ်ႇဢၼ်ၼႆႉ ႁဝ်းတေယွၼ်းဝူၼ်ႉထႅင်ႈၵမ်းၼိုင်ႈၵွၼ်ႇ။ မိူဝ်ႈယၢမ်းၼင်ႇၼၼ် မၼ်းၸၢႆးၵေႃႈ ၼႅတ်ႈၶၢႆႉတီႈၼၢင်းဝၢႆးပေၸႂ်ၼင်ႇၵဝ်ႇ ၸင်ႇလႆႈသုတ်းမႃးၼင်ႈႁဵတ်းၼၢင်းသိူဝ်းမၼ်းသေ လၢတ်ႈဝႃႈ ဢိူဝ်ႈ ဢမ်ႇပဵၼ်သင် ဢမ်ႇပႆႇတႄႇၼႃႈႁိူၼ်းၵႂႃႇယဝ်ႉ။ ယွၼ်းႁႂ်ႈသူယႃႇပေလိုမ်းႁဝ်းၵႂႃႇၵူၺ်းၵေႃႈ ပေႃးယဝ်ႉဝႃႈ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၵေႃႉပဵၼ်မႄႈၼၢင်းသိူဝ်းမၼ်းလႄႈ ၼွင်ႉၸၢႆးၼၢင်းသိူဝ်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ႁဵတ်းသင်မႄႈႁဝ်းၶဝ်မႃးတီႈၼႆႈၶႃႈလႃႇၼႄႇ။ ၶႃႈယၢမ်ႈလၢတ်ႈၼႄမႄႈႁဝ်းယဝ်ႉ ဢမ်ႇၸႂ်ႈႁႃႉ ပေႃးၶႃႈဢမ်ႇပၼ်ၶႂၢင်ႉၼႆ ယႃႇပေမႃးႁႃၶႃႈၼႄႇ။ ယၢမ်းၼင်ႇၼၼ် မႄႈပႃႈၼႆႉၵေႃႈ ယွၼ်ႉပိူဝ်ႈပဵၼ်ၵူၼ်းတူၺ်းႁၼ်ထိုင်ငိုၼ်းလႄႈ ၸင်ႇလၢတ်ႈဝႃႈ ၵဝ်ဢမ်ႇလႆႈမႃးႁႃမႂ်း ၵဝ်မႃးႁႃလုၵ်ႈၶူၺ်ၵဝ်ဢိူဝ်ႈ။ လႆႈငိၼ်းမႃးဝႃႈ သူၼႆႉပဵၼ်မႁႃႇသထေးလူင်ၼႆ ဢမ်ႇၸႂ်ႈႁႃႉ။ ပဵၼ်ၵူၼ်းၵွၼ်ႇယူႇၸွမ်းလုၵ်ႈႁဝ်းမိူဝ်ႈ 5 ပီပူၼ်ႉမႃးၼၼ်ႉ ၸွင်ႇၸႂ်ႈႁိုဝ်။ ၵဝ်ဝူၼ်ႉဢမ်ႇထိုင်သေဝႃႈ သူတေပဵၼ်ၵူၼ်းယႂ်ႇၵူၼ်းလူင် ၵူၼ်းမီးၸိုဝ်ႈသဵင်လူင်ၸိူင်ႉၼႆလူင်မေႃႈ။ ၸၢႆးသိူဝ်းမၼ်းၸင်ႇထၢမ်ဝႃႈ မႄႈပႃႈႁဝ်းမီးလွင်ႈတၢင်းဢီႈသင်ၶႃႈလႃႇဢေႈ မႃးႁႃၶႃႈၼႄႇ။ ႁႃႉ သူတူၺ်းလူး သူသွင်ၵေႃႉၵေႃႈ ၵိုင်ႇလႅပ်ႈၵၼ်ဢိူဝ်ႈၼႆၼႃႇ။ လိူဝ်သေၼၼ်ႉ ထႅင်ႈလွင်ႈၼိုင်ႈ သူသွင်ၵေႃႉၵေႃႈ သမ်ႉပေႃးယူႇၸွမ်းၵၼ်ယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သူတမ်းပႆႇလႆႈလူင်းလၢႆးမိုဝ်းၵူပ်ႉၵူႈၵၼ်ဢိူဝ်ႈၼႆၼေႃႈ။ ပႃႈၼႆႉၵေႃႈ ၶႂ်ႈယုၵ်ႉဢဝ်လုၵ်ႈယိင်းမၼ်း ဢၢပ်ႈပၼ်ၸၢႆးသိူဝ်းမၼ်းဝႆးဝႆးၼႆဝႃႈ ယွၼ်ႉပိူဝ်ႈၶႂ်ႈလႆႈငိုၼ်းၽၢၵ်ႇငိုၼ်းထၢမ်မႃးၼၼ်ႉၼႆဝႃႈၼၼ် ထၢမ်ဝႃႈ မိူဝ်ႈလဵဝ်ၼႆႉ ၵႂႃႇလူင်းလၢႆးမိုဝ်းၵူပ်ႉၵူႈၵၼ်ႁေယဝ်ႉလႃႈ။ တွၼ်ႈတႃႇတေၸတ်းႁဵတ်းပွႆးပၢင်ၶႅၵ်ႇၼၼ်ႉတႄႉ မိူဝ်ႈလႂ်ၵေႃႈလႆႈယဝ်ႉ။ ၸၢႆးသိူဝ်းမၼ်းၸင်ႇဝႃႈ လီၶႃႈဢေႃႈ ၶႃႈတႄႉ ဢမ်ႇမီးလွင်ႈယၢပ်ႇဢီႈသင်ၶႃႈလူး။ ၼႄႈ လုၵ်ႈယိင်း ႁၼ်ႁိုဝ်ၵမ်းၼႆႉ တွၼ်ႈတႃႇၶဝ် ဢမ်ႇမီးလွင်ႈယၢပ်ႇဢီႈသင်။ မိူဝ်ႈၼႆႉ မႄႈဢဝ်ဝႂ်ၵူၼ်းႁိူၼ်းမႃးၼႆႉ လူဝ်ႇၵႂႃႇလူင်းလၢႆးမိုဝ်းၵူပ်ႉၵူႈၵၼ်ယဝ်ႉ တူဝ်လီငၢမ်းယဝ်ႉၼႃႇ။ ယၢမ်းၼင်ႇၼၼ် ၼၢင်းသိူဝ်းမၼ်းၸင်ႇလၢတ်ႈတီႈမႄႈၶဝ်ဝႃႈ ႁဝ်းတႄႇၼႃႈႁိူၼ်းၵၼ်ယဝ်ႉ မၼ်းသမ်ႉၵပ်းၵၢႆႇဢီႈသင်ၵၼ်တင်းမႄႈႁဝ်းဢေႈ။ မၼ်းတေဢမ်ႇၵပ်းၵၢႆႇဢီႈသင်ၵၼ်လႃႇ။ သူပဵၼ်လုၵ်ႈသၢဝ်ၵဝ် ပေႃးတႄႇၼႃႈႁိူၼ်းၵေႃႈ ငိုၼ်းၽၢၵ်ႇၼၼ်ႉ ထုၵ်ႇလီမႃးပၼ်ၵဝ်ဢိူဝ်ႈၼႄႈ။ ပဵၼ်ၵူၼ်းမၢၵ်ႈမီး ပေႃးပဵၼ်တၢၼ်ႇၼၼ်ႉ ၶဝ်တိုၼ်းပၼ်ငိုၼ်းၽၢၵ်ႇမၼ်းၼမ်လူးမႃးၵေႃႈ။ ဢေႃႈ တီႈတႄႉမၼ်းၵေႃႈ ၶႂ်ႈလႆႈငိုၼ်းၽၢၵ်ႇလူင်ၼႆ ပေႃးၼၼ်။ မႄႈၶဝ်ၵေႃႈ ၸင်ႇလၢတ်ႈတီႈမၼ်းၼၢင်းဝႃႈ ၵဝ်လဵင်ႉမႃးယႂ်ႇမႃး မႂ်းတေဢမ်ႇတွပ်ႇတႅၼ်းဢီႈသင်ၵဝ်ယဝ်ႉႁႃႉ။ မိူဝ်ႈလဵဝ် သူသွင်ၵေႃႉၵေႃႈ မၢၵ်ႈမီး ပေႃးပဵၼ်တၢၼ်ႇၼႆႉ ၵဝ်ယွၼ်းငိုၼ်းၽၢၵ်ႇဢိတ်းဢွတ်းၵူၺ်းၵေႃႈ ပေႃးဢမ်ႇလႆႈႁိုဝ်လူးၶႃႈ။ ၶႃႈလႆႈငိုၼ်းၽၢၵ်ႇမၼ်းၵႃႈႁိုဝ်ၼႆၵေႃႈ ၶႃႈပၼ်လႆႈယူႇၶႃႈ။ ၵူၺ်းၵႃႈဝႃႈ မီးၶေႃႈလႅၵ်ႈလၢႆႈမၼ်းၶႃႈဢေႃႈၼႃႇ။ ဢၼ်ၼႆႉၵေႃႈ ၸင်ႇလႆႈထၢမ်ထိုင် ၶေႃႈလႅၵ်ႈလၢႆႈၸၢႆးသိူဝ်းမၼ်းၼၼ်ႉဝႃႈ တေမီးၶေႃႈလႅၵ်ႈလၢႆႈဢီႈသင်ၼႆယဝ်ႉ။ သူပၼ်ငိုၼ်းႁဝ်းၼၼ်ႉတႄႉ သူလၢတ်ႈဢီႈသင် ႁဝ်းတေဢမ်ႇႁဵတ်းၸွမ်း မီးႁဵတ်းမဵဝ်း။ သိူဝ်းမၼ်းၵေႃႈ ၵူဝ်ဝႃႈ ၸၢႆးသိူဝ်းမၼ်း တေပၼ်ငိုၼ်းမႄႈၶဝ်ၼႆ ၸင်ႇလၢတ်ႈဝႃႈ ယႃႇပေပၼ်ၶဝ်လႃးလႃး။ သူပၼ်ၶဝ်ၼႆ ယႃႇဝူၼ်ႉဝႃႈ ႁဝ်းတေတႄႇၼႃႈႁိူၼ်းၸွမ်းသူၼႃႇ။ ၶဝ်ၼႆႉၵေႃႈ ဢမ်ႇပဵင်းပေႃးၸႂ်လူင်ၶိုၼ်ႈမႃးၵမ်းလဵဝ်။ မႂ်းဢမ်ႇၶႂ်ႈႁႂ်ႈၵဝ်ၼႆႉ မီးတၢင်းသိူဝ်းသေဢိတ်းႁႃႉၼႆမႃး။ ၸၢႆးသိူဝ်းမၼ်း ၸင်ႇလၢတ်ႈတီႈမႄႈပႃႈၼၼ်ႉဝႃႈ ၼင်ႈလူင်းသေၵွၼ်ႇၶႃႈလႄႈ မႄႈပႃႈ။ ပႆႇဢုပ်ႇၵၼ်ယဝ်ႉၶႃႈၼၼ်ႉ။ လွင်ႈၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉ ၶႃႈတေဢမ်ႇၽိတ်းၵႂၢမ်းလၢတ်ႈၶႃႈ။ သင်ဝႃႈမႄႈပႃႈႁဵတ်းၸွမ်းၼင်ႇဢၼ်ၶႃႈတုၵ်းယွၼ်းၼႆလႆႈၼႆ တုၵ်းယွၼ်းၸိူင်ႉႁိုဝ်လႃႇ လၢတ်ႈမႃးလႄႈ။ မၼ်းၸင်ႇလၢတ်ႈဝႃႈ မႄႈပႃႈလႄႈတင်းလုၵ်ႈၸၢႆးမႄႈပႃႈၼၼ်ႉ တေလႆႈတတ်းၶၢတ်ႇၵၼ်ၶႃႈၼႃႇ။ ဢမ်ႇၸႂ်ႈလႆႈမၼ်းယူႇ ၶဝ်ပဵၼ်လုၵ်ႈၸၢႆးၵဝ်ၼႆႉ ၵဝ်တေႁဵတ်းတတ်းၶၢတ်ႇပႅတ်ႈလႃႇ မႂ်းၵေႃႈလႃႈလီႈဝႃႈတႄႉမႂ်း။